မႂ်ႇသုင်ၶႃႈ ပီႈၼွင်ႉၽူႈပၼ်ႁႅင်း ငဝ်းႁၢင်ႈသဵင် ၸုမ်းၶၢဝ်ႇၽူႈတွႆႇႁွၵ်ႈၶႃႈတင်းသဵင်ႈ ၵတ်းယဵၼ်ၸႂ်ၶေႃးယူႇၶႃႈၼေႃႈ။ ႁပ်ႉတွၼ်ႈပီႈၼွင်ႉႁဝ်း ယၵ်ႉယဵမ်ႈပၼ်ႁႅင်း ငဝ်းလႅင်းသၢႆၶၢဝ်ႇ ပိုၼ်ၽၢဝ်ႇလွင်ႈပဵၼ်လူႉ တႃႇႁူႉလွင်ႈမိူင်းႁဝ်းၼၼ်ႉ ၸုမ်းၶၢဝ်ႇၽူႈတွႆႇႁွၵ်ႈ ၶူၼ်ႉသွၵ်ႈဢွၵ်ႇလၢႆးၵၢၼ်ပၼ်တီႈ ႁူင်းပွႆႇငဝ်းႁၢင်ႈသဵင် DVB ၼႆႉယူႇၵူႈဝူင်ႈဢေႃႈ။ တွၼ်ႈတႃႇဝူင်ႈၼႆႉတႄႉ ပီႈၼွင်ႉၶဝ်တေလႆႈငိၼ်းထွမ်ႇ ယွၼ်ႉမီးၶၢဝ်ႇလိုဝ်း သိုၵ်းမၢၼ်ႈတေၺွပ်းၶျေႃးပေႃႇတႃႇ ၵူၼ်းမိူင်းဢမ်ႇႁတ်းဢွၵ်ႇႁိူၼ်းၵႂႃႇမႃး။ ၶၼ်တွင်မၼ်ႈဢမ်ႇမီး ၸဝ်ႈသူၼ်တွင်မၼ်ႈ ထုင်ႉႁူဝ်ပူင်း ထူပ်းတၢင်းယၢပ်ႇ။ ယွၼ်ႉပိၵ်ႉဢိုတ်းၵၢတ်ႇ ၵူၼ်းၵႃႉၶၢႆၽၵ်းၶဵဝ် ဝဵင်းလၢႆးၶႃႈ ထူပ်းလွင်ႈယၢပ်ႇၽိုတ်ႇ ၸဵမ်ၸိူဝ်းၼႆႉၶႃႈဢေႃႈ။ ဝၢႆးၸုမ်း NUG ပိုၼ်ၽၢဝ်ႇဝႃႈ တေတေႃႇသူႈၶွင်ႇသီႇသိုၵ်းမၢၼ်ႈ ၼႂ်းဝၼ်းထီႉ 7 ၼႆႉ မီးၶၢဝ်ႇလိုဝ်းဢွၵ်ႇမႃးဝႃႈ ၶွင်ႇသီႇသိုၵ်းမၢၼ်ႈ တေတီႉၺွပ်းၵူၼ်းႁၢပ်ႇၶျေႃးပေႃႇတႃႇ ၽူႈၸၢႆး 1 ဝၼ်း 30 ၵေႃႉၼႆသေ ႁဵတ်းႁႂ်ႈၵူၼ်းဝၢၼ်ႈၵူၼ်းမိူင်း ဢမ်ႇႁတ်းဢွၵ်ႇႁိူၼ်း မႆႈၸႂ်ၵူဝ်သိုၵ်းမၢၼ်ႈတီႉၺွပ်း။ အွန်လိုင်းထဲမှာတော့ ရေးထားတော့ တစ်ရက်ကို အယောက် 30 လောက် ပေါ်တာဆွဲမယ်လို့တော့ ရေးထားပါတယ်ဗျ။ ဢေႃႈ ငိၼ်းဝႃႈၸိူင်ႉၼၼ်ၶႃႈဢေႃႈ။ ၶဝ်ဝႃႈ တေတီႉၺွပ်းၽူႈၸၢႆး တေၸၢၼ်ပေႃႇတႃႇၼႆၶႃႈဝႃႈ။ ႁဝ်းၶႃႈၵေႃႈ ဢမ်ႇပေႃးႁတ်းဢွၵ်ႇတၢင်းၼွၵ်ႈယဝ်ႉၶႃႈ။ ပေႃးၺႃးၶဝ်ၺွပ်းၵႂႃႇၼႆ ၵူဝ်ၶဝ်တီႉၺွပ်းၵႂႃႇႁဵတ်းၶႃႈၶဝ်ၸိူဝ်းၼႆႉၶႃႈဢေႃႈ။ တႄႇၸဵမ်မိူဝ်ႈသိုၵ်းၶွင်ႇသီႇယိုတ်းမိူင်းမႃး ၸုမ်း NUG၊ PDF လႄႈ GZ ၵူႈတီႈၵူႈဝဵင်း တူင်ႉၼိုင်သၢၼ်ၶတ်းသိုၵ်းမၢၼ်ႈမႃး တေႃႇထိုင်ဝၼ်းမိူဝ်ႈၼႆႉသေတႃႉ ထိုင်မႃးဝၼ်းထီႉ 7 လိူၼ်ဢေႃးၵႅတ်ႉၸင်ႇ ပိုၼ်ၽၢဝ်ႇပဵၼ်တၢင်းၵၢၼ်ဝႃႈ တေတေႃႇသူႈတိုၵ်းတေႃးၵႂႃႇၼႆၶႃႈ။ D-Day က အင်္ဂလိပ်လိုခါကျတော့ Deadly Day ပေါ့နော်။ တရားမျှတမှုအတွက် မိမိကိုယ်ကို ခုခံကာကွယ်တဲ့ တော်လှန်ရေးပေါ့။ ႁဝ်းၶႃႈသၢၼ်ၶတ်းဢၼ်ဝႃႈၼၼ်ႉ ဢမ်ႇၸႂ်ႈဝႃႈတေႁဵတ်းႁၢႆႉၵူၼ်းမိူင်း။ ႁဝ်းၶႃႈၶဝ်မီးမၢႆမီႈဝႆႉၶႃႈဢေႃႈ။ D-Day ဢၼ်ဝႃႈၼၼ်ႉၵေႃႈ ဢမ်ႇၸႂ်ႈဝႃႈတေတိုၵ်းတေႃးၵၼ်သေ ႁဵတ်းႁၢႆႉၵူၼ်းမိူင်း၊ တေလႆႈၽွမ်ႉၽဵင်ႇၵၼ်သေ တိုၵ်းတေႃးသိုၵ်းမၢၼ်ႈ ဢၼ်ႁဵတ်းႁၢႆႉၼိူဝ်ၵူၼ်းမိူင်းႁဝ်းၸိူဝ်းၼႆႉၶႃႈဢေႃႈ။ ပြည်သူတွေကို မစိုးရိမ်စေချင်ဘူးပေါ့နော်ခင်ဗျ။ ယွၼ်ႉ NUG ပိုၼ်ၽၢဝ်ႇတေတေႃႇသူႈပဵၼ်တၢင်းၵၢၼ်ၵမ်းၼႆႉ ၼႂ်း 2 ဝၼ်းၼႆႉၵူၺ်း ၶၼ်ၵုၼ်ႇ ၶၼ်ငိုၼ်း ၶၼ်ၶမ်း ၵူႈၸိူဝ်ႉၸိူဝ်ႉ ၵိုင်ႉၵၢင်ႉပုင်ႈၶိုၼ်ႈသုင်လႄႈ ႁဵတ်းႁႂ်ႈၵူၼ်းမိူင်းယၢပ်ႇၸႂ်မႃးလိူဝ်ၵဝ်ႇ။ 2 ဝၼ်းၼႆႉၵူၺ်း ၵူၼ်းမိူင်းဢွၼ်ၵၼ် ႁဵမ်ၵၼ်သိုဝ်ႉၶူဝ်းၵုၼ်ႇၶႃႈ။ ပိူၼ်ႈတေတိုၵ်းတေႃးၵၼ်ၼႆ ၵွပ်ႈပိူဝ်ႈဝႃႈ ႁဵမ်ၵၼ်သိုဝ်ႉဝႆႉၼၼ်ႉၶႃႈၼႃႇ။ ႁဵတ်းၼၼ်သေ ၶူဝ်းၵုၼ်ႇၵေႃႈ ၵိုင်ႉၵၢင်ႉၶိုၼ်ႈသုင်မႃး။ ပေႃးပဵၼ်ၼႆ ဢၼ်ၵူၼ်းတီႈဢၼ်ယၢပ်ႇၽိုတ်ႇ ၵိၼ်းၸႂ် ဢမ်ႇမီးငိုၼ်းၶဝ်ႈၼၼ်ႉ တေႁဵတ်းႁိုဝ်ၶႃႈလႃႇ တုၵ်ႉၶၼႃႇၶႃႈ။ တႄႇဝၼ်းထီႉ 8 မႃးၼႆႉ လၢႆပိုၼ်ႉတီႈၼႂ်းမိူင်းမၢၼ်ႈ မီးလွင်ႈတိုၵ်းတေႃးၵၼ်သေဢမ်ႇၵႃး မီးလွင်ႈဝၢင်းမၢၵ်ႇယႃႉလၵ်းၾူင်း မၢႆတႄးပႃးၼႆၶႃႈဢေႃႈ။